ၶႃႈ ၵူႈၵေႃႉ မႃးထိုင်ယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ သၵ်ႉၵူရႃႇပၢၼ်ႇၼႆၶႃႈၼေႃႈ။ ၸိုဝ်ႈယၢင်ၼၼ်ႉၼေႃႈ သီႇရိမၼ်ႇတႃႇၼႆၶႃႈယဝ်ႉၼေႃႈ။ ၵႃႈၼႆႉပဵၼ်လၢၼ်ႉ ပုပ်ႉၾႄႉ ၵႃႇၾႄႇၼႆၶႃႈၼေႃႈ။ ပုပ်ႉၾႄႉ မၼ်ႇၸႂ်ႈလၢၼ်ႉၽိတ်းလၢၼ်ႉထုၵ်ႇ လဵဝ်ႁႂ်ႈတူၺ်းတၢင်းၼႃႈ။ ၼႆႉ ႁၼ်မႂ်း တွင်ႇႁၼ်ၶႃႈ တွင်ႇႁၼ်ၶႃႈ ၼႆႉၶႃႈ။ ဢၼ်ၼႆႉၵေႃႈ တေပဵၼ်တၢင်းမႃးၼႆၶႃႈၼေႃႈ။ ၵူၼ်းၼမ်ၵေႃႈ ၵူၼ်းၼမ်မႃးၼႆၶႃႈ။ လူတ်ႉၵိုတ်းပေႃးတဵမ်မူတ်းၼႃႇ။ ၶႃႈ ဢၼ်ၼႆႉၵေႃႈ တေပဵၼ်လၢၼ်ႉၵႃႇၾႄႇၼႆၶႃႈၼေႃႈ။ လၢၼ်ႉၶႃႇၾႄႇၼႆၶႃႈၼေႃႈ။ တေဢွၼ်ၵေႃႈ ၶဝ်ၵေႃႈ တေတၢင်းၼႆႉၶႃႈ။ဢူၺ်း ပဵၼ်တူၼ်ႈၶရိတ်ႉသမၢတ်ႉၼႆၶႃႈၼေႃႈ။ တေမီးလၢၼ်ႉဢႃႁၢၼ်ၶႃႈၼေႃႈ။ ဢၼ်ၼႆႉတေပဵၼ်လၢၼ်ႉဢႃႁၢၼ်ၼႆၶႃႈ။ လႅဝ်ၵေႃႈ လင်ၼႆႉၵေႃႈ တေပဵၼ်သုမ်ႉ ဢၼ်ၼႆႉၵေႃႈ ပဵၼ်လၢၼ်ႉဢႃႁၢၼ်ၼႆၶႃႈၼေႃႈ။ ဢူဝ်း တူၺ်းလူး ၵူၼ်းၼမ်ဢႃႈ ၵူၼ်းၼမ်ဢႃႈ။ ယိင်ႈၶမ်ႈ ယိင်ႈၵူၼ်းၶဝ်ႈမႃးၼမ်ၼႆၶႃႈၼေႃႈ။ တႄႇဝႃႈ ၶဝ်ႈမႃးၵႃႈၼႆႉတႄႉ ဢမ်ႇလႆႈသဵင်ႈၵႃႈၼႆၶႃႈၼေႃႈ။ ပဵၼ် တီႈၼင်ႈဢႃႁၢၼ်ၶႃႈၼေႃႈ။ ယဝ်ႉၵေႃႈပဵၼ် ၼႃႈ ႁဵၼ်းမႂ်း မၼ်းၸၢင်ႈပဵၼ် မၼ်းၸၢင်ႈဝႃႈ မိူၼ်ၵွင်းပူႇလုင်း ၵႂၢင်ႈၵႂၢင်ႈၼႆၵေႃႈ တေမီးပဵၼ် တၢင်းႁိမ်းမၼ်း တေပဵၼ်လွႆ ယဝ်ႉၵေႃႈ မီးၼမ်ႉၽူးၼႆၶႃႈၼေႃႈ။ၼႂ်းၸိူဝ်းၼႆႉၵေႃႈ တေပဵၼ်လၢၼ်ႉဢႃႁၢၼ်လၢႆလၢႆၼႃႇ။ တူဝ်ၼႆႉၼႃႇ ပဵၼ်လၢၼ်ႉဢႃႁၢၼ်လၢႆလၢႆ။ ၼႆႉ ႁဵၼ်းမႃး မၼ်းတိတ်းၶဝ်ဢႃႈ ၼင်ႈ တႄႇဝႃႈ ပေႃးၵၢင်ၶမ်ႈၼႆႉ တေႁၢင်ႈလီၼႃႇ ၼၼ်ႉ ပေႃးဝႃႈ ၶဝ်တေပိုတ်ႇၾႆးၶႃႈၼေႃႈ။ ၼႆႉ တူဝ်ၼႆႉၵေႃႈ တေပဵၼ် ဢၼ်ၼႆႉၵေႃႈ တေပဵၼ်လၢၼ်ႉဢႃႁၢၼ်ၶႃႈၼေႃႈ။ ယဝ်ႉၵေႃႈ တေမီးလူၼ်ႉတီး တေမီးၵူၼ်းႁွင်ႉၵႂၢမ်းၶႃႈၼေႃႈ။ တေဢွၼ်ၵႂႃႇတူၺ်းၼႃႇ ဢူၼ်ႈสวยมากเลย อันนี้ยิ่งเป็นปีใหม่ค่ะเนาะ ก็คนมาแหล่นะ ဢေႃႈ ဢၼ်ၶဝ်ဝႃႈ ၵႃႈၶဝ်ႈၼိုင်ႈၵေႃႈ 120 ၼၼ်ႉၶႃႈၼေႃႈ။ မၼ်းတေမီးထႅင်ႈ မၼ်းတေမီးထႅင်ႈတိင်ႇၶႃႈၼေႃႈ။ ဢၼ်မၼ်းတေပဵၼ်ႁိမ ႁိမတူၵ်းၼၼ်ႉၶႃႈၼေႃႈ။ ဢၼ်ၼၼ်ႉတႄႉ ၵႃႈ မၼ်းတေလႆႈသဵင်ႈၵႃႈၶဝ်ႈၼႆၶႃႈၼေႃႈ။ ၵႃႈၼႆႉတႄႉ တေဢမ်ႇလႆႈသဵင်ႈၼႆၶႃႈၼေႃႈ။ ပေႃးဝႃႈမၼ်းမီးႁၢင်ႈၶႃႈ တူၺ်းလူး ပေႃးဝႃႈၵၢၵ်ႇမၼ်းတေတူၵ်းၸိူင်ႉၼႆ ဢူဝ်း ႁၢင်ႈလီဝႃႈ ႁၢင်ႈလီ ၶဝ်ၵေႃႈမၼ်းထၢႆႇရုပ်ႈၵၼ်ၶႃႈၼေႃႈ။လၢၼ်ႉဢႃႁၢၼ် မၼ်းတေမီးလၢၼ်ႉၵႃႇၾႄႇ ၵေႃႈ လၢၼ်ႉဢႃႁၢၼ်ၶႃႈၼေႃႈ။ တၢင်းဢုၼ်ႇၵေႃႈမီး။ ၼႆႉၶႃႈ ၼႆႉၵေႃႈ တေပဵၼ်တီႈထၢႆႇရုပ်ႈ ႁၼ်လီဝႃႈ ႁၼ်လီဝႆႉ။ ဢေႃႈ တၢင်းၼၼ်ႉၶႃႈ ယူႇၼေႃႈ။ တၢင်းၼၼ်ႉၶႃႈ ယူႇၼေႃႈ ႁိမ်ႇမႃးတူၵ်း ၼႆႉ ၸုမ်းၼႆႉ ႁဝ်းပဵၼ်ဢွၼ်ၵၼ် ၵူၺ်းၶႅင်ႇတၢင်းပုၼ်ႉၶႃႈ။ၼႆႉ ၵူၼ်းမႆႉၶဝ်ၵေႃႈ တႅၼ်း သႂ်ႇၾႆးၶႃႈၼေႃႈ၊ ဝႃႈၵၢင်ၶမ်ႈၼႆႉ လႆႈပဵၼ်တၢင်းလီၼေႃႈ။ တႄႇဝႃႈ ၼႂ်းၸဝ်ႉၸဝ်ႈၶႃႈၼေႃႈ ဢွၼ်တႄႇၵေႃႈ ၶႃႈၵေႃႈ တူၺ်းထႅင်ႈၵမ်းၼိုင်ႈၶႃႈၼေႃႈ။ ၼႆႉ မၼ်းၵႆႉလပ်းသိင်ႇမႃးၵေႃႈ ၾႆးၵေႃႈ လိူမ်ႈသဝၢင်ႇယဝ်ႉၶႃႈ။ ပႆႇလႄႈ ပႆၵၼ်လူလႄႈ ပႆလူၵၼ်လႄႈ ပႆလူ ပႆလူ။ เข้าไปในโซนด้านในได้เลยนะคะ และสำหรับโซนด้านนอกนะคะ จะมีเป็นซูชินะคะ ซาซิมินะคะ ในด้านข้างของร้านซูชิจะเป็นของหอยทอดนะคะ หอยทอดรวมทะเลนะคะ ไม่ว่าจะเป็นกุ้ง หมึก หอยนะคะ อ๋อ ใน สามารถเลือกอย่างใดอย่างหนึ่งได้นะคะ แล้วจะเป็นของมันหวานญี่ปุ่นนะคะ ทาโกยากินะคะ ไทยากิลูกปลานะคะ ไส้มีคัสตาร์ด แล้วก็ไส้ถั่วแดงนะคะ ไส้แน่นแป้งนุ่มเลยนะคะ ၵေႃႈလႆႈယိၼ်း สามารถเข้าไปเลือกซื้อด้านหน้าบูธของเรากันได้เลยนะคะ ဢူဝ်ႈ ဢၼ်ၼႆႉ လဵၵ်းပိတ်ႉဝႆႉၼၼ်ႉၼႆႉ ဝၢဝ်း วิวสวยมากเลย ၼႂ်းမိူဝ်ႈၵႆႈ ဢၼ်ႁဝ်းထၢႆႇၵၼ်ၼၼ်ႉၼေႃႈ ယဝ်ႉၵေႃႈ တၢင်းၼႆႉၵေႃႈ တေမီး ႁၢင်ႈၵႆႇ ႁၢင်ႈပဵတ်း ၼႆႉၶႃႈၼေႃႈ ဢၼ်ၼႆႉ ၵႃႈၶဝ်ႈၼႆႉၵေႃႈ 120 ဝၢတ်ႇၼႆၶႃႈၼေႃႈ။ တၢင်းၼႂ်းၵေႃႈ တေပဵၼ်မိူၼ်ႁိမႃႉတူၵ်း ယဝ်ႉၵေႃႈမီး သၵၢႆႇဝွၵ်ႉ ၵမ်းတေဢွၼ်ႇ ပႆၵေႃႈ ၶဝ်ႈၵႂႃႇတူၺ်းၶႃႈၼေႃႈ။ ၵမ်း ၸင်ႇဝႆႉၶဝ်ႈတူၺ်းၼႆၶႃႈၼေႃႈ။ ၵႂႃႇႁႃၵိၼ်ၵွၼ်ႇၼႆၶႃႈ။ မၼ်းပႆႇ ပႅပ်ႇဝႃႈ မၼ်းပႆႇလပ်းသိင်ႇႁႅင်းၶႃႈၼေႃႈ။ ယွၼ်းၵႂႃႇႁႃၵိၼ်ၶွင်ၵိၼ်ၵွၼ်ႇၶႃႈ။ ဢဝ်ႁွႆထွတ်ႈႁႃႉ။ ပဵၼ်ႁွႆထွတ်ႈ။ แล้วก็กรอบๆ เอ้ย ไม่ใช่ ไส้งอก ไส้งอกแล้ว มันจะมีธรรมดานิดนึงนะ ไส้งอกอ่ะ ไส้งอกนิดนึง ไส้งอกหนึ่งนะคะ แล้วก็จ้า ธรรมดาสาม ไส้งอกนี่ใส่เลย ใส่ ไม่ เดี๋ยวสั่งเอาอะไร ใส่อะไรบอกได้นะคะ สั่งก่อนก็ได้ ใส่ได้ สั่งน้องเขาก่อน เอาทะเล ทะเล ระวังกระเด็นนะคะ นี่ก็เป็นซูชิ ด้านขวามือได้เลยนะคะ ในราคา 120 บาทเท่านั้นนะคะ และสามารถ นี่ก็จะเป็นน้ำค่ะเนาะ ผมเข้าเลยได้ไหมครับ ว้าว อะไรมาว่าผัดไทยเขาเนี่ย มากินจ้อมกันค่ะ อันนี้วันนี้ถามว่าติเลยนอนรีสอร์ทลุงเขาอะ มาอย่างมันค่ำอินค่ะเนาะ เพราะว่า เดี๋ยวก็จอมหิมจนนั้นกวนมาแหล่นำนะ เพราะว่ามันเป็นปีใหม่อะเนาะ เดี๋ยวก็มีตี้พักไหนเขาว่าเต็มหมด เอานี่เลยมากันในเขานั้นตัวลูก อันนี้ก็เป็นอะไรวะ โฮมสเตย์เหรอ เออ เจ้าอะ โฮมสเตย์แบบนี้ อันนี้ก็มาไว้ตั้งหน้าเฮือนเขาอะ เปิ้นเขากำเขา โทรลาดเขา เขาเปิ้นแทงหมอก 10 นาที เขาติมาผุยเปิ้นเขาวันนี้ แม่น้ำแคว ดู เป็นโซนคันนี้ รอเขาเปิด เดี๋ยวตั้งในเนี่ยเหมือนถือได้มัว เดี๋ยวไปตัว ไปตัวจำกันค่ะเนาะ ไหลนอน มีตี้นอนก็ดีอะ แค่นี้มีอะเนาะ ไหลมือ ก็มีได้ เพราะว่าบ่ได้จองไว้ค่ะเนาะ เพราะว่าติมาเนี่ยได้ใคร เพราะแต่ก่อนเขาติมาเนี่ยได้ให้จองที่พักไว้ก่อนจอยมาเนี่ยค่ะเนาะ เพราะมาเหมือนไหนได้ จองให้มาเนี่ยได้โปรแกรมห้านี่ก็เต็มมี โปรแกรมดีก็จ้างยากเนี่ยค่ะเนาะ โปรแกรมห้าได้ มีเอาค่ะเนาะ เพราะว่าตอนนี้มันเป็นปีใหม่เนี่ยค่ะเนาะ คนมาแหล่ก่อนนำเนาะ นี่ค่ะเนาะ วิวก็สวยก็สวยอ่ะ นี่ก็ด้วยกลางวันจำเตตกนะ เป็นรอย อากาศก็เย็นดี อันนี้ก็กาญจนบุรีนี่ค่ะเนาะ กำกับตัวจำกันค่ะ ห้องพักเป็นหือ ถึงเนี่ยแต่ก็เป็นเหือ เมื่อไหร่ได้ มีสวนทั้งกล้วยอะวะ ไม่รู้ อันนี้เขาว่าไง ตัวอะไร เดี๋ยวคนไหนได้ เมื่อไหร่ได้เป็นสวนเนาะกันเนาะ มีเผยอยู่แน่ มีสองหลัง หลังไหน หลังไหน สองหลัง หลังไหนได้มีแอร์ หลังไหนมีแอร์ค่ะ เพราะว่าเป็นพัดลม หนึ่งคืน 500 ค่ะเนาะ แอร์ใน 700 ค่ะวะ ไหน เมื่อไหร่ได้เป็นเฮือนเฮา เป็นสวนเฮา ว่ามีพายุ มีอีกสองหลัง มีพา อันนั้นก็เป็นสวน บะซังพอ เย้าก็เนี่ย อันนั้นก็จะเป็นน้ำ เห็นไหม ที่นั่น นั่น เป็นน้ำ ใครเล่นน้ำก็เล่นไรค่ะเนาะ เป็นไง สวยไหม ก็เลยเดี๋ยวอ่อนขึ้นกว่าด้วยตั้งเหนือค่ะเนาะ เดี๋ยวอ่อนขึ้นกว่าด้วยตั้งเหนือเฮิรนค่ะ อ๋อ ไปเขาเอากากซ้อมมาผุยกันก่อนเลยค่ะเนาะ กำเตอ่อนขึ้นกว่าตัวเลยค่ะเนาะ เป็นหลังเล็กๆ มันก็ถูกค่ะเนาะ หนึ่งคืน 700 แต่ว่าเพื่อเป็นขิงไม้เนี่ยก็แค่มีองค่ะเนาะ มาเล่นน้ำไหล ไหน เขาต้องมีก้นเล่นน้ำไหนคะเนี่ย จองหัน ตอนนั้น แต่มีก้นเล่นน้ำไหนคะเนาะ มีสองหลังค่ะวันนี้ หลังไหนหลังนั้นมีสองหลังค่ะ เย้าก็ เอ๊ะ พี่แจ็ค ข้างบนนั้นเป็นอะไรอ่ะ เป็นบ้านใหญ่สี่ชั้นเขาบอก อ๋อ ฮู้วะ อันเพราะว่ามีหลังเล็ก เย้าก็นั่น อันนั้นเป็นหลังใหญ่นะคะเนาะ หลังใหญ่นั่นก็นอนไหลหมอก อุ้ย นอนไหลเป็นสิบเป็นซาว เย้าก็ လင်ယႂ်ႇတႄႉ ၶဝ်တေဢဝ် 4,000 ၼႆၶႃႈၼေႃႈ၊ လင်လဵၵ်ႉတႄႉ 700 500 ၼၼ်ႉၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈ ၵူၼ်းတင်းႁိူၼ်း ဢွၼ်ၵၼ်မႃးတင်းႁိူၼ်းၼႆၶႃႈၼေႃႈ ၵေႃႈဢဝ်လင်ယႂ်ႇ လင်ယႂ်ႇၼႆႉ 4,000 ၼႆၶႃႈၼေႃႈ။ ၵေႃႈမႃးႁုင်ၵိၼ် ႁဵတ်းၵိၼ် ယဝ်ႉၵေႃႈ လဵၼ်ႈၼမ်ႉၸိူဝ်းၼႆႉၼေႃႈ ၵေႃႈပျေႃႇမဵဝ်းၶႃႈၼေႃႈ။ ၶႃႈ ၵမ်းတေဢွၼ်ၶိုၼ်ႈၵႂႃႇတူၺ်းတၢင်းၼိုင်ႈၶႃႈၼေႃႈ။ ပႂ်ႉၶဝ်ၵွၼ်ႇ ရဝၢင်ႇပႂ်ႉၶဝ် ၶဝ်ၵေႃႈလဵပ်ႈၸွမ်းႁိမ်းတူၺ်းၼႆႉၵွၼ်ႇၶႃႈ။ ဢၼ်ၼႆႉၶႃႈၼေႃႈ မိူဝ်ႈၵႆႈၼႆႉ ၶဝ်တေဢွၼ်တၢင်းၵေႃႈ ၶဝ်ႈၵႂႃႇၼႂ်းဢီႈသင်ၵေႃႈ သႃႇၵူႇရႃႇပၢၼ်ႇၼႆၼၼ်ႉ ၼႂ်းႁိမႃႉတူၵ်းၼၼ်ႉ ပေႃးဝႃႈ ၵႃႈၼႆႉၼႆႉ ၶဝ်ထူဝ်းၵႂႃႇၼႆၶႃႈၼေႃႈ ႁႂ်ႈႁဝ်းမႃးတီႈႁွင်ႈၽၵ်းၵွၼ်ႇၼႆၶႃႈၼေႃႈ မႃးၸွင်ႈႁွင်ႈၽၵ်းၵွၼ်ႇၼႆၶႃႈ။ ပေႃးဝႃႈၵမ်းၵူၼ်းပႂ်ႉတဵမ်ယူႇၼႆၶႃႈၼေႃႈ ၵွပ်ႈၼၼ်လႄႈ ႁဝ်းလႆႈဢွၵ်ႇမႃးၵွၼ်ႇၼႆၶႃႈၼေႃႈ ၵမ်းၸင်ႇၵွႆႈဢွၼ်တႄႉၵေႃႈ ၶဝ်ၶဝ်ႈၵႂႃႇတူၺ်းၶိုၼ်းၼႆၶႃႈၼေႃႈ။ ပေႃးဝႃႈမၼ်းယူႇဢမ်ႇၵႆၵၼ်ၼႆၶႃႈၼေႃႈ မႃးၶဝ်ႈမႃးၼႆႉၵေႃႈ မွၵ်ႈ 10 ၼႃးထီးၼႆႉၵူၺ်းၼႆၶႃႈၼေႃႈ။ ဢေႃႈၶႃႈ မႃး ဢၼ်ၼႆႉၵေႃႈတေပဵၼ်ၼမ်ႉ โอ้ แม่น้ำอะไรอะพี่แจ็ค แควใหญ่ แม่น้ำแควเหรอ แควใหญ่ แควใหญ่อะ โอ้ ลึกไหม ลึกดิ တူၺ်းလူး ၵႂၢင်ႈႁႅင်းၼၼ်ႉၼႃႇ။ ဢဝ်မႃး ၶဝ်ႈၵႂႃႇတူၺ်းၼႂ်းႁိူၼ်းၸွမ်းၵၼ်ၼႃႇ။ ၵွင်ႈဢဝ်ပႆၵွၼ်ႇ။ ဢဝ်ၵုၼ်ၸႄမႃး ဢိူဝ်ႈ။ แล้วอาหารนะ นี่ไง ขึ้นมาแล้ว บอกล็อกแต่ตรงนั้นพอนะ เดี๋ยว ล็อกตรงไหน ไอ้ลูกบิดจะไปล็อก อ๋อเหรอ ล็อกไม่ได้เหรอ เปิดยังไง โอ้ย ว้าว ลึกซึ้งไหม เปิดไฟ เออ ได้แล้ว นี่ เห็นไหม นอนสองเกาะค่ะ เห็นไหม ที่นอนก็มีสองอัน ก็ดีค่ะยุ่นเนาะ 700 นี่ก็ถูกนะคะเนี่ย แล้วก็มีห้องน้ำ มีห้องน้ำในเฮือนค่ะนะ นี่ห้องน้ำเขาก็สะอาดดีนะ เห็นไหม แล้วก็มีปันเนี่ย มีปันยาสีเขียว แล้วก็ยาสระผมค่ะเนาะ แล้วก็ทรัพยากรเนาะ ก็ดีค่ะ ลุกขึ้น 700 ค่ะวันนี้ ถูกดีค่ะ ห้องน้ำก็สะอาดดี แต่ว่ามีน้ำอุ่นนั่น น้ำอุ่นน้ำแข็ง แล้วก็อันนี้ห้องแอร์ค่ะเนาะ เพราะว่าห้องพัดลมเลยก็ 500 ค่ะ เพราะมีแอร์ 700 นี่แค่เนี้ย เห็นไหม สองเตียง แล้วก็มีทิชชู่ปัน แล้วก็มีน้ำปันค่ะเนาะ กันเขาเดี๋ยวน้ำมาปันเขาอะค่ะ ก็เลยเขาก็เอาเสื้อโค้ทมาเก็บ เดี๋ยวเขาเดี๋ยวแต่ก็เขากวาดต้วยขึ้นเลยค่ะเนาะ กวาดต้วยอันหิมะตกกันนั่นน่ะ ก็ในบรรยากาศกลางค่ำเลยค่ะเนาะ เมื่อไกลมายอกำ อันนี้มาแถงกำ แต่ก็ของเลยหันค่ะเนาะ เดี๋ยวอ่อนก่อนแน่ค่ะ ไป เข้าไป เอาให้สัตว์เปลี่ยนสี นี่เห็นไหม โอ้โห สวยมากเลย สวย ต้นคริสต์มาส นี่ก็บรรยากาศกลางค่ำ นี่ก็จะเป็นร้านอาหาร เมื่อไกลมาไทยตอนกลางวันไปตกค่ะเนาะ อันนั้นก็ห้างหลีเงี้ยว พอละกลางค่ำมาก็ทำห้างหลีเงี้ยวค่ะเนาะ กลางค่ำมาก็เป็นไฟ แต่ดูไฟมันก็แรงมากค่ะเนาะ ไอ้ต้นไม้เมื่อไกลนั่นดู ไฟสว่างแล้ว ก็ไม่ให้ติดก่อน อ่อนกว่าต้วยกันนั่นเอาเนาะ ไอ้หิมะตกน่ะนะ กับเขากว่าต้วยกันไหมอ่ะเนาะ No one's gonna get in your way. No one's gonna leave you broken hearted. You don't need nobody else. Everyone knows you're doing well, so well, yeah. Not a worry in the world, you ain't scared of nothing. You a boss kind of girl, you got all you wanted. Earned yourself a quick break in the morning. If someone tells you otherwise, give 'em warning. Don't let yourself be restrained. Own yourself and just walk away. เออ นี่ หนึ่งก็ 120 ค่ะวันนี้ รอคิวซื้อบัตรกันในเขาบัตรเลยค่ะ တူၺ်း။ ၼႆႉ ပေႃးၶဝ်ႈမႃးၵေႃႈ တၢင်းၼႂ်း ၼႆႉ ဢူဝ်းႁူဝ်း သူၺ်မၢၵ်ႈလႄႈဢႃႈ။ လႄႈ တေဢွၼ်ၶဝ်ႈၵႂႃႇတူၺ်းတၢင်းၼႂ်းၵွၼ်ႇၼႆၶႃႈၼေႃႈ။ ဢေႃႈ ၵႂႃႇပႆ တူၺ်းႁိမ်းၼႆႉၵွၼ်ႇ။ ဢေႃႈ မႆႈမီးဢၼ်လႂ်။ လဵဝ်ႁၢႆ။ ၼႆႉၵေႃႈပဵၼ် သႅင်မၼ်းယင်းဝိပ်ႉဝပ်ႉ ဝိပ်ႉဝပ်ႉၼွႆႇ။ ၶႃႈ။ ၵူၼ်းၵေႃႈ တေၼမ်ဢိတ်းၼႆၶႃႈၼေႃႈ၊ ၵေႃႈသုၵ်ႉသၵ်ႉဢိတ်း။ ၵမ်းၼႆႉ ၵွႆႈဢွၵ်ႇမႃးထၢႆႇဢဝ်ၼႆၶႃႈ၊ ပေႃးဝႃႈၵူၼ်းၼမ်ႁႅင်းၼႃႇ။ ႁိမႃႉတေတူၵ်းမွၵ်ႈ ထုမ်ႈ 15 ၼႃးထီးၶႃႈၼေႃႈ။ ႁဝ်းၵေႃႈတေမႃးထၢႆႇႁုပ်ႈတူၺ်းၵွၼ်ႇ၊ ထၢႆႇၸွမ်းၸဝ်ႈႁိမ်းၸိူဝ်းၼႆႉတူၺ်းၵွၼ်ႇၼႆၶႃႈၼေႃႈ။ ၵမ်းၸွၵ်ႇဝႆႉၵႂႃႇ ႁဝ်းၵေႃႈထၢႆႇႁုပ်ႈလႄႈၸွမ်းၸိူဝ်းၼႆႉတူၺ်းၵွၼ်ႇၼႆၶႃႈၼေႃႈ။ ပေႃးဝႃႈႁိမႃႉတူၵ်းမႃးၵေႃႈ ႁဝ်းၵေႃႈၵွႆႈထၢႆႇၶလိပ်ႉၵေႃႈ ၶေႃထႅင်ႈၼႆၶႃႈ။ ၼႆႉၵေႃႈ ၶဝ်လႆႈၶၢႆ ဢၼ်ယၢင်ႇဝႃႈ ႁွင်ႉဝႃႈဢီႈသင် တူၼ်ႈၶရိတ်ႉသမတ်ႉၼႆႉၼေႃႈ၊ ယဝ်ႉၵေႃႈ သႂ်ႇဢၼ်ၵူင်ႈႁူဝ် သီလႅင်လႅင်ၼၼ်ႉၼႃႇၼေႃႈ၊ ယဝ်ႉၵေႃႈ တေမီးပီႇယႃႇၼေႃႈ ပီႇယႃႇ แบบนี้ถึงจะอยู่ไกลๆ คนไม่รู้ ၼႆႉ ၼၼ်ႉၵေႃႈ တေပဵၼ်တၢင်းၶဝ်ႈ ၶဝ်ၵေႃႈတေၸတ်းဝႆႉႁၢင်ႈလီၼၼ်ႉၼႃႇၶႃႈၼေႃႈ။ မီးၾႆး ယဝ်ႉၵေႃႈ ဢၼ်ၼႆႉၵေႃႈ တေပဵၼ် ဢၼ်ၼႆႉ ၶဝ်ႁဵၵ်ႈဝႃႈဢႃႇလႆၼႃႇ မိူၼ်သၢႆမႆဢႃႇ။ ဢိူဝ်ႈ သၢႆမႆ။ ပႆတူတၢင်းၼႆႉၵွၼ်ႇ။ ဢၼ်ၼႆႉၵေႃႈ တူၺ်းတၢင်းၼွင်ႉၵွၼ်ႇၶႃႈ တူၺ်းၶဝ်ႈၵႂႃႇတူၺ်းတၢင်းၼႆႉ။ ဢၼ်ၼႆႉၵေႃႈ ယၢင်ႇၵေႃႈ ပေႃးဝႃႈ ဢၼ်ၼႆႉၵေႃႈ မၼ်းၽဝ် ယဝ်ႉၵေႃႈ ၵႆႇ ယဝ်ႉၵေႃႈ ၵႆႇထွတ်ႈ။ ဢၼ်ၼႆႉၵေႃႈ ဢၼ်ၼႆႉ မၼ်းၽဝ် ယဝ်ႉၵေႃႈ ၸူးၸီး။ ဢူဝ်ႈ တူၺ်းၼႆႉ တူၺ်းၼႆႉတူၺ်း ၶဝ်ႁဵတ်းဝႆႉပဵၼ်မွၵ်ႇ ၵႃႈၶဝ်ႈၵေႃႈ 120 ၼႆႉ ပႆႇၶုမ်ႉၼႆဝႃႇ ၶုမ်ႉဝႃႈ ၶုမ်ႉဝႃႈ။ Sip your chai, you got nothing to hide. Yeah, your future's so bright. So just smile like there's no one watching. Early morning on a Saturday. Wake up, time to get it started. No one's gonna get in your way. No one's gonna leave you broken hearted. You don't need nobody else. Everyone knows you're doing well somewhere. Yeah. Not a worry in the world, you ain't scared of nothing. You a boss kind of girl, you got all you wanted. Earn yourself a quick break in the morning. If someone tells you otherwise, give 'em warning. Don't let yourself be restrained. Own yourself and just walk away. Away. Yeah, yeah. Just one look in your eyes and I know I found who I'm looking for. So many women. 'Cause I see the way you're winning. You got something that inspires everyone. You got that vision. You got something that everyone is craving. I'm just wishing I could be with you like I need you in my arms. Something about the way you look when you Been turning around, looking for a pretty life. But I see nothing. ၸိူဝ်းၼႆႉၵေႃႈ ၼင်ႈဝႆႉၼႆၶႃႈၼေႃႈ။ ဝၢဝ်း တၢင်းၶဝ်ႈၶဝ်ႈမႃးမိူဝ်ႈလႂ်။ No eyes, သူၺ်မၢၵ်ႈလႄႈဢႃႈ။ No eyes on me. ဢၼ်မိူဝ်ႈၵႆႈ ပိူၼ်ႈ you in my arms. Something about the way you look when you touch your child. Baby, yeah, yeah. Smile like there's no one watching. Yeah, yeah, yeah. Do it, baby, just like that. Yeah. I'll be waiting, I'll be waiting till you're ready. Yeah, yeah. I'll wait as long as it takes. I'll be waiting, I'll be waiting till you're ready. Yeah, yeah. 'Cause I see the way you're winning. You got something that inspires everyone who's lost their vision. You got something that everyone is craving. I'm just wishing I could be with you. I feel like I need you in my arms. Something about the way you look when you sip your chai. You got nothing to hide. Your future's so bright. So just smile like there's no one watching you. You got nothing to hide. Yeah, your future's so bright. So just smile like there's no one watching. Sip your chai. You got nothing to hide. Yeah, your future's so bright. So just smile like there's no one watching. Early morning on a Saturday. Wake up, time to get it started. No one's gonna get in your way. No one's gonna leave you broken hearted. You don't need nobody else. Everyone knows you're doing well. So well, yeah. Not a worry in the world, you ain't scared of nothing. You a boss kind of girl, you got all you wanted. Earn yourself a quick break in the morning. If someone tells you otherwise, give 'em warning. Don't let yourself be restrained. Own yourself and just walk away. Away, yeah, yeah. Just one look at your eyes, and I know I found who I'm looking for. It's the way that you smile that gives me peace of mind. 'Cause I see the way you're winning. You got something that inspires everyone who's lost their vision. You got something that everyone is craving. I'm just wishing I can be with you. I feel like I need you in my arms. Something about the way you look when you sip your chai. You got nothing to hide. Yeah, your future's so bright. So just smile like there's no one watching. Don't you know that everybody wants to be your love? Ooh, don't you know, yeah, that I never thought I'd fall under your spell? Yeah. Just one look at your eyes, and I know I found who I'm looking for. It's the way that you smile that captivates my mind. 'Cause I see the way you're winning. You got something that inspires everyone who's lost their vision. You got something that everyone is craving. I'm just wishing I can be with you. I feel like I need you in my arms. Something about the way you look when you sip your chai. Baby, yeah, yeah. Smile like there's no one watching. Yeah, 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 yeah. Do it, baby, just like that. Yeah. I'll be waiting, I'll be waiting till you're ready. Yeah, yeah. I'll wait as long as it takes. I'll be waiting, I'll be waiting till you're ready. Yeah, yeah. 'Cause I see the way you're winning. You got something that inspires everyone who's lost their vision. You got something that everyone is craving. I'm just wishing I can be with you. I feel like I need you in my arms. Something about the way you look when you sip your chai. You got nothing to hide. Yeah, your future's so bright. So just smile like there's no one watching you. Chai. You got nothing to hide. Yeah, your future's so bright. So just smile like there's no one watching. ႁဝ်းၵေႃႈ ပႆႇယဝ်ႉၼႆႉ ဝႃႈ ၵႂႃႇတူၺ်းတၢင်းၼႆႉၶႃႈ။ แบตจะหมดแล้วอะ ตรงกลางประตูทางเข้า ဢေႃႈ ၼႆႉၵေႃႈတေပဵၼ်မွၵ်ႇသႃႇၵုရႃႇၼႆၶႃႈၼေႃႈ ဢၼ်ၶဝ်ဝၢင်းၶႃႈၼေႃႈ။ လႄႈၵေႃႈ ၼႆႉၵေႃႈတေပဵၼ်တူၼ်ႈမွၵ်ႇၼႆၶႃႈ။ ၼႆႉ တူၼ်ႈမွၵ်ႇတူၼ်ႈၼႆႉ ၶဝ်ၵေႃႈတေႁႂ်ႈမႃးတူၺ်းၼႆၶႃႈၼႃႇ မႃးတူၺ်း လႄႈၵေႃႈ သိုဝ်ႉလႆႈၶႃႈၼေႃႈ ပေႃးဝႃႈၵဵပ်းဢၼ်လႂ်ၼႆၵေႃႈ သိုဝ်ႉလႆႈၼႆၶႃႈၼေႃႈ။ ข้างในเป็นดอกซากุระให้ดู ก็เข้าไปไง ครับ ၼႆႉ တူၼ်ႈၵႃႈၼႆႉၼႆႉ 250 ဢႃႉ 250 300 ၸႂ်ႈႁႃႉ။ เจอพี่ฝนป่ะ ไม่เจอเหรอ တၢင်းၼႆႉၵေႃႈ မိူၼ်ၵၼ်ၼႆၶႃႈၼေႃႈ၊ တႄႇဝႃႈ ဢၼ်ၼႆႉပဵၼ်တူၼ်ႈယႂ်ႇ။ ဝၢဝ်း လူတူၺ်းၼႆႉ ဢၼ်ၼႆႉၵေႃႈ တူၼ်ႈယႂ်ႇ၊ ဢၼ်ၼႆႉ ၵႆႉႁတ်းတူၺ်း ပဵၼ်တူၼ်ႈလဵၵ်ႉ။ ၼႆႉ သႃႇၵုရႃႇၼႆၶႃႈ။ ဢၼ်ၼႆႉၵေႃႈ မိူၼ်ၵၼ်ၼေႃႈ၊ တႄႇဝႃႈ ဢူၺ်း ဢၼ်ၼႆႉ တူၼ်ႈယႂ်ႇမၢၵ်ႈလႄႈ။ ၼႆႉ တၢင်းၼႆႉၵေႃႈ တူၼ်ႈယႂ်ႇ။ ဢၼ်ၼႆႉၵေႃႈ မိူၼ်ၵၼ်။ ဢူၺ်း ဢၼ်ၼႆႉ ดีมากเลย ตรงไหนดีอะ ซากุระ นี่ ตัวนั้นในห้างดีมากเลยอะ เหมือนกันไปหมดอะ ปลูกไว้เป็นแถว ไม่รู้ แต่ว่าอันนี้มันเป็นต้นใหญ่แล้วเนาะ อันนี้ห้างดี แต่ว่ามันมีหมอก หมอกจะเป็นสีแดงๆ นะ มันก็จะมีจื้อมันเห็นเนาะ หมอก ต้นอหย่าง ต้นอหย่างเนี่ยเนาะ สุดยัง ฝั่งนี้มีอะไรไม่รู้ เหรอ ไปสวนนะ ขอด้วย สุด สวนต้นไม้ มีอย่างนี้ค่ะ ဢေႃႈ မႆႈဢွၵ်ႇတီႈႁၢင်ႈဢႃႈ။ ဢူၺ်း ဢူၺ်း ဢၼ်ၼႆႉၵေႃႈ တေပဵၼ်တၢင်းဢွၵ်ႇၶႃႈၼႆၶႃႈၼေႃႈ။ ၼႆႉၶႃႈၼေႃႈ။ တေမိူဝ်းၼႆၶႃႈၼေႃႈ။ ၵမ်းၼႆႉၵေႃႈ တူၺ်းပၼ်ယႃႇၵၢတ်ႇ ဢၼ်ႁဝ်းမိူဝ်း ၸွမ်းတၢင်းၼွၵ်ႈၼႆႉ ထႅင်ႈၵမ်းၼႆၶႃႈၼေႃႈ။ တေၼႄပႆႇၵေႃႈ ၶႂ်ႈလႆႈႁၼ်ၵၼ်ထႅင်ႈၵမ်းၼိုင်ႈၼႆၶႃႈ။ Sip your chai, you got nothing to hide. Yeah, your future's so bright. So just smile like there's no one watching. Early